သင် ၵေႃႈၸၢင်ႈယေႇၽိုၼ်သၢတ်ႇ၊ ၵေႃႉပႂ်ႉၵိၼ်မီးၵၢမ်ႇ ၵေႃႈၵျၢမ်ႇႁႃလႆႈငၢႆႈ၊ ၵေႃႉပႂ်ႉၵိၼ်ဢမ်ႇသိုဝ်ႈ ၵေႃႉႁႃၵေႃႈဢမ်ႇလႆႈလိုဝ်ႈ၊ ၵေႃႉလဵဝ်ယႃႇလၢမ်းပႆ ၶၢဝ်ႇမိူင်းၵႆၼၢၼ်းပွင်၊ ၵေႃႉလဵဝ်လၢမ်းလိမ်ႇၵႂႃႇ ၽႃႇၽူပ်ႉၸႃႉတၢႆလၢႆ၊ ၵေႃႉလဵဝ်ယႃႇပေၵႂႃႇ ၼၢမ်ၸူၵ်ႈၽႃ ၽႂ်ဢမ်ႇၸွမ်းႁၼ်၊ ၵေႃႉၵူဝ်ပေႃးၽၢၼ် ၵေႃႉႁၢၼ်ပေႃးမီး၊ ၵေႃႉယွင်ႈပဵၼ်တပႄး ၵေႃႉၼႄပဵၼ်သြႃႇ၊ ၵေႃႉႁဝ်းႁၵ်ႉၼႃႇၼႃႇ ၸၢင်ႈႁတ်းလႃႈႁဝ်းၶိုၼ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ပိတ်ႉၸေး ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈၵိုၵ်းငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ မႃးၸွမ်းၵၼ်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ၵႂၢမ်းဢွၵ်ႇၵႂၢမ်းၶႃႈ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ႁူပ်ႉထူပ်းထိုၵ်ႇၺႃးၵၼ် တၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၸၢတ်ႈသႅင်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်ယဝ်ႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ယွၼ်းသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶႃႈ ပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼမ်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်ႉသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆးၶႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းလိုၼ်းသုတ်းယဝ်ႉ တီႈႁဝ်းလႆႈႁူမ်ႁွမ်းပွင်ၵၼ် တႃႇတီႈတေလႆႈႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ယွၼ်းလိုဝ်ႈ ယွၼ်းၵိုတ်း ယွၼ်းပိတ်း ယွၼ်းဢိုတ်းဝႆႉၵွၼ်ႇ ၼႂ်းပီၼႆႉ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼႆႉၵေႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၼႂ်းမူႇမုၵ်ႉၸုမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၸဵမ်မၼ်းပီႈၼွင်ႉတႆး ၶႄႇ ၶၢင် ယၢင်း တႆး ပလွင် ပဢူဝ်း ပီႈၼွင်ႉၵူၼ်းယူၼ်းၵူၼ်းမိူင်း ႁဝ်းၶႃႈတေလူႁူမ်ႁွမ်းပွင်ၵၼ် တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ၽူႈလႂ်ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ဢမ်ႇဝႃႈလုၵ်ႈဝၢၼ်ႈမိူင်းလႂ် သီႇၼႃႈမိူင်းပႅတ်ႇၽၢႆႇ ဝိၼ်ဝၢႆႇၵႂႃႇထိုင်ႁွတ်ႈၽႅဝ် တီႈၵျွင်းပုတ်ႉထပၢတ်ႈၽႃႇၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇ တွၼ်ႈလမ်းပုၼ်းၼႆၵေႃႈ ႁူင်းတၢၼ်းႁဝ်းၶႃႈ ၶဝ်ႈဝဵင်းၵျွင်းၵႂႃႇ ယူႇၼႂ်းဝဵင်းၵျွင်း ထၢပ်ႈတီႈသွင်ၶႃႈ။ ၶဝ်ႈဝဵင်းၵျွင်းၵႂႃႇ တေယူႇၽၢႆႇသၢႆႉမိုဝ်း တီႈႁဝ်းလႆႈပဵၼ်ၸဝ်ႈတႃႇၼ လူႇၶဝ်ႈသၢၼ် သပ်ႉပေႇသင်ႇၵၢၼ်ႇ ၸဝ်ႈတႃႇၼ ၸႃႇၵ ဢေႃးၸႃႇ ဢႃႇႁႃႇရ ၼမ်ႉၵိၼ်ၼမ်ႉသုင် ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း ၸဝ်ႈတႃႇၼ ၸႃႇၵ ၼမ်ႉၼူမ်းၵၢမ်ႇ ၸွမ်းၵၼ်ၶႃႈ။ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ မွင်ၵေႃႉမွင်ၵူၼ်း မွင်ၸဝ်ႈမွင်ပႃးၵေႃႈ တေလႆႈႁူပ်ႉထူပ်းၺႃးၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ သႃႇထု ဢၼုမေႃးတၼႃႇၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ မွင်ၵေႃႉၵေႃႈ ၸႂ်လဵၵ်ႉၶေႃးၶူမ် ပေႃးၸရေး ဢမ်ႇတၼ်းလႆႈႁူမ်ႁွမ်းပွင်ဢေႃႈ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ မွၵ်ႇလၢတ်ႈမႃး ၸဵမ်မိူဝ်ႈလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီၼႆႉၵေႃႈ ယွၼ်းလိုဝ်ႈၵိုတ်းဝႆႉ မွၵ်ႈၵႃႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တေဢဝ်ဝၼ်းမိူဝ်ႈၽုၵ်ႈၵႂႃႇၵေႃႈ ဢမ်ႇလႆႈမႃးႁူမ်ႁွမ်းပွင်ယဝ်ႉ ဝတ်ႉထုငိုၼ်း ၸိူဝ်းၸႃႉလႆႈႁူမ်ႁွမ်းပွင် သၢင်ႈတႃႇၼပႃႇရမီႇၸွမ်းၵၼ် ဢမ်ႇပႆႇလႆႈယိၼ်းၼႃႇမၸိုဝ်ႈသဵင် ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢမ်ႇပႆႇလႆႈမဵတ်ႉတႃႇမင်ႇၵလႃႇ လူႇၽတ်းႁေႃး ဢၼုမေႃးတၼႃႇ သႃႇထုပၼ် ၼႃႇမၸိုဝ်ႈသဵင်ၼႆၵေႃႈ ယႃႇပေၸႂ်လဵၵ်ႉၶေႃးၶူမ် ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇၸၢတ်ႈသႅင်တႆးၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ႁူပ်ႉထူပ်းထိုင်ၺႃးၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ လႆႈဢဝ်ၸၢတ်ႈသႅင်တႆး လွင်ႈမုၼ်တူၼ်ၸႂ် ပျႃးၼီႈပၼ်ၵၼ် ထွမ်ႇငိၼ်းၸွမ်းၵၼ် ၸႃႇၵႃႇၸႅၵ်ႇမႅင်ႇၽႄႈသျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ၸၢတ်ႈသႅင်တႆး ဝဵင်းပၢင်လူင် ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၶႃႈ ၸူမ်းသိူဝ်းၸွမ်း ၸိူဝ်းၸႃႉ ၵၢမ်ႇၸတႃႇဝႃႇသၼႃႇ မၼ်းလႆႈထုၵ်ႇယဝ်ႉ၊ ၵၢမ်ႇၸတႃႇဝႃႇသၼႃႇ ပိုတ်ႇၽုၺ်ႇပၼ်ယဝ်ႉ ႁူပ်ႉထူပ်းသဵၼ်ႈတၢင်း လႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးၵၼ်။ တၢင်းလႂ်ပိူၼ်ႈလႆႈၵၼ်ၵႃႈႁိုဝ် ပႂ်ႉထႃႈထွမ်ႇငိၼ်းၶႃႈ ဝၼ်းမိူဝ်ႈၼႆႉ။ ဢလူဝ်ႇလူဝ်ႇလူဝ်ႇ ပီႈၼွင်ႉတႆး ၸိူဝ်းၸႃႉမၢၵ်ႇႁူဝ်ၸႂ်တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ဢူဝ်ႈ တေလႆႈၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး ဢဝ်သဵင်ၶႃႈႁဝ်း ပိုတ်ႇၽုၺ်ႇပၼ်တၢင်းႁူင်းပွႆႇသဵင်ၼႃႈပေႃႈၸေးလေး ၼင်ႇႁဝ်းၶႃႈတေလႆႈၵုသူဝ်ႇထႅင်ႈ။ ၶႃႈႁဝ်းလႆႈႁူပ်ႉထူပ်းတၢင်းယူႇလီမၢၵ်ႈမီး လႆႈၸူၵ်ႈလႆႈလၢပ်ႈ ပဵၼ်ပုၼ်ႈၽွၼ်းလီ ဢၼုမေႃးတၼႃႇသႃႇထုၸွမ်း ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ်တွၼ်းသေၵဝ်ႇလႄႈ ၸိူဝ်းၸႃႉၵႃႉဢွင်ႇၶၢႆမႃး ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းတူဝ်းတွၼ်း ပုၼ်ႈၽွၼ်းသႅင်ၾႆး တႄႇၼင်ႇၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် လႆႈၵႂႃႇၽိတ်ႈပၢင်းပူႇၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈၵူမ်ႈၵွမ်ႈၼွမ်းဝႆႈ လႆႈႁူပ်ႉထူပ်းထိုင်ၺႃးတၢင်းယူႇလီမၢၵ်ႈမီး လႆႈၵိၼ်ဢိမ်ႇၼွၼ်းဢုၼ်ႇ ယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်းၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်း ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ လႆႈၸူၵ်ႈလႆႈလၢပ်ႈ လႆႈႁူဝ်သွင်ႁူဝ်သႅၼ် ႁူဝ်ႁဵင်ႁူဝ်လၢၼ်ႉၵေႃႈယဝ်ႉ လႆႈဢမျၢတ်ႈၼမ်ႉတွၼ်း လွင်ႈၵႃႉဢွင်ႇၶၢႆမၢၼ်ႇၵေႃႈယဝ်ႉ လႆႈဢမျၢတ်ႈၼမ်ႉတွၼ်း ၵႃႉၶၢႆတၢင်ႇမဵဝ်းၵေႃႈယဝ်ႉ ႁဵတ်းတၢင်းမၢၵ်ႈမီး ၸီးပွႆးယေး ႁူပ်ႉထူပ်းၺႃး ပေႃႈလဵင်ႉမႄႈလဵင်ႉတီႈလီ ၼႃႈၵၢၼ်တီႈလီၵေႃႈယဝ်ႉ ႁွမ်သိမ်းငိုၼ်းၶမ်း ပီႈၸေးၼမ်လိူင်ႇတူဝ်းတွၼ်းၵေႃႈယဝ်ႉ ယႃႇပေလိုမ်းၶႃႈ ႁႂ်ႈမေႃၶိုင်ပွင်ႁၼ်တၢင်းဢယေးယႂ်ႇဝႃႈ ပုၼ်ႈၼိုင်ႈၼႆႉၵေႃႈၼေႃႈ ၼင်ႇႁိုဝ်ႁဝ်းၶႃႈတေလႆႈသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ ယႃႇပေလႆႈၽႃႇဝၢင်း ၶႅၼ်းတေႃႈႁႂ်ႈမေႃလူင်းဢလၢင်း ၵျၢင်ႉလီၵမ်လီ ဝူၼ်ႉလီႁဵတ်းလီ လၢတ်ႈလီပၢၼ်ပဵၼ်ၵူၼ်း တေပဵၼ်ပုၼ်ႈၽွၼ်းလီ တေႃႇတူဝ်ၽႂ်ၸႂ်မၼ်း ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶႃႈ။ ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးၶႃႈ။ လွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇလွင်ႈပႆ တီႈယူႇတီႈၵိၼ်တီႈသဝ်း ၸွင်ႇမၼ်းပႃးၸေႇၸုင်ႇတဵမ်ထူၼ်ႈလီ ဢၼ်လႂ်လီမူၼ်ႉမႄး ဢၼ်လႂ်တၢၼ်ႇလီ ၵီႈလိတ်ႈၵႄႈၶႆမူၼ်ႉမႄး ၵေႃႈၶတ်းၸႂ်ၶႃႈ။ ပုၼ်ႈတီႈသွင် ဢမ်ႇၸႂ်ႈလႆႈဝႃႈ လႆႈမႃးၵႃႈႁိုဝ်ၵေႃႈ ၽိတ်ႈမွၵ်ႇလၢတ်ႈ ႁွင်ႉဢဝ်ဢူၺ်းၵေႃႉတႆးသေ မႃးၵိၼ်ၵျေႃႇႁုၼ်ႉႁႃႈႁုၼ်ႉႁႃႈ လႆႈသုမ်းၵႂႃႇပႅတ်ႈလၢႆလၢႆ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပုၼ်ႈတီႈသွင် ႁူႉၸၵ်းၸႂ်ႉၸၢႆႇၼႂ်းႁိူၼ်းၼေႃႈ။ ႁိူၼ်းႁဝ်းမၼ်းႁူဝ်ဝႃႈ တီႈၼွၼ်းတီႈၵိၼ် ပႆႇတဵမ်ထူၼ်ႈဝႃႈ ၽႃႈၵွပ်ႇၽႃႈႁူမ်ႇ ပႆႇတဵမ်ထူၼ်ႈ လုၵ်ႈလၢင်း လႆႈၵိၼ်လႆႈယမ်ႉ လႆႈၵိၼ်ၶဝ်ႈမုၼ်းၼမ်ႉၼူမ်းဝႃႈ ၸႃႉၸိူဝ်းၼႆႉ မွင်ပွၵ်ႈလူတ်ႉလႃးၵႃးၶီႇႁဝ်းမၼ်း ပႆႇၶႅမ်ႉလႅပ်ႈလီဝႃႈ လူဝ်ႇမႄးဢၼ်ၼၼ်ႉ လူဝ်ႇလၢႆႈဢၼ်ၼႆႉ ၼႆ ပုၼ်ႈတီႈသွင် ႁူႉၸၵ်းၶိုင်ပွင်ၶႃႈ။ ပုၼ်ႈတီႈသၢမ် ႁူႉၸၵ်းႁွမ်သိမ်းၵဵပ်း ၵဵပ်းပဵၼ်ငိုၼ်းၵေႃႈလႆႈ ၶမ်းၵေႃႈလီၶႃႈ ၵဵပ်းပဵၼ်တီႈလိၼ်ၵေႃႈ သမ်ႉၶႅၼ်းလီၶႃႈ။ ၵူၺ်းၼႃႇ ပေႃးႁဝ်းၵဵပ်းပဵၼ်ၶမ်းတႅင်ႇၼႆႉ ႁဝ်းလူဝ်ႇၸႂ်ႉငိုၼ်းမိူဝ်ႈလႂ် မၼ်းၼႅတ်ႈၼၢမ်ႇတၢၼ်ႇ ႁဝ်းၵေႃႈဢဝ်ၶမ်းၼၼ်ႉၵႂႃႇလႅၵ်ႈလၢႆႈပဵၼ်ငိုၼ်းၵေႃႈၵႅပ်ႉလဵဝ်။ ပေႃးႁွမ်ပဵၼ်တီႈလိၼ် တီႈလိၼ်ၼႆႉ ၽိူဝ်ႇၽိူဝ်ႇမၼ်းတေၶၢႆလႆႈ မၼ်းၵေႃႈတေလႆႈၸႂ်ႉၶၢဝ်းယၢမ်းႁူဝ်လိူၼ်ႁူဝ်ပီ ၼၼ်ႉၼေႃႈ မၼ်းၸွင်ႇတေၶၢႆလႆႈ ၸွင်ႇတေလႆႈဢမျၢတ်ႈ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈၵဵင်းမႆႇၵဵင်းႁၢႆ ပီႈၼွင်ႉလမ်းပုၼ်းလမ်းပၢင်း ပီႈၼွင်ႉလူင်ဢလၢင်း ယူႇတၢင်းမိူင်းၵွၵ်ႇ ၵုင်းထဵပ်ႈ ပီႈၼွင်ႉရယွင်း ပီႈၼွင်ႉတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပီႈၼွင်ႉမႄႈသၢႆ ပီႈၼွင်ႉမႄႈသူၺ် ပီႈၼွင်ႉဝဵင်းပႃႇပဝ်ႈ ပီႈၼွင်ႉတၢင်း ၸႆးပရႃႇၵၢၼ်ႇ မိူင်းၽၢင် ပီႈၼွင်ႉမိူင်းပၢဝ်း ဢူဝ်း ၸူမ်းၸွမ်း ပီႈၼွင်ႉမႄႈလိမ်း မႄႈတႅင်ပႃး ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉမိူင်းပၢႆး ပီႈၼွင်ႉဝဵင်းၶုၼ်ယူမ် ၸႃႉၸိူဝ်းၼႆႉ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ မေႃၶိုင်ပွင်ၼေႃႈ မေႃၵႅတ်ႇလႅၼ် လေႃးၽ တေႃးသ တၼ်ႇႁႃႇ ၵိလေႇသႃႇ တူဝ်ၸဝ်ႈၵဝ်ႇ တေႁဵတ်းႁႂ်ႈႁဝ်း ၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ တေႁဵတ်းႁႂ်ႈႁဝ်းၶႃႈ ဢမ်ႇလႆႈၶိုၼ်ႈမႃးယုပ်ႈယွမ်း ပုၼ်ႈၽွၼ်းတၢင်းၵျၢင်ႉလီၵမ်လီ ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႂ်ၶႆႈၵေႃႉၼၼ်ႉၵေႃႈတေၵျိူဝ်းၺႃး ၽႂ်လႂ်မီးတၢင်းၵျိူဝ်းၸႃးၵေႃႉၼၼ်ႉၵေႃႈတေလႆႈၵျိူဝ်းဢွင်ႇ ၽႂ်လႂ်မီးသႅင်ၽႆးတီႈသၢႆမႁႃႇမဵတ်ႉတႃႇ ထွင်ႇပိူင်းပၼ်ၵၢမ်ႇၸတႃႇၵေႃႈ တေလႆႈလီသေဢွၼ်တွၼ်းသေၵဝ်ႇ သႃႇထု ဢၼုမေႃးတၼႃႇ ၸူမ်းၸွမ်းၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ တေလႆႈလဵင်ႉၸဝ်ႈတီႈၵၼ် ၵေႃႈၶႅမ်ႉလီၼႃႇ တႃႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈတိူဝ်ႉထီႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ဝၼ်းႁူဝ်ၶဝ်ႈ တေပဵၼ်ဝၼ်းမိူဝ်ႈၽုၵ်ႈၶႃႈ မွင်ၵေႃႉတေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ၸႃႉၸိူဝ်းၼႆႉ တၼင်းလႃႇ ဝၼ်းၸၼ် တီႈ 3 လိူၼ် 4 မႂ်ႇ ၶိုၼ်ႈ 5 ၶမ်ႈ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈ တႃႇတေဢဝ်ၽၢၵ်ႇဝႆႉၼႂ်းပၢၼ်ငိုၼ်း လႆႈယူႇၶႃႈ။ ပေႃးပဵၼ်လွင်ႈၼႆႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်းတႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၶႃႈ ၵႂႃႇလဵင်ႉလႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 7 ၶႃႈ လိူၼ် 4 မႂ်ႇ ၶိုၼ်ႈ 9 ၶမ်ႈ ဝၼ်းၸၼေႇ ဝၼ်းသဝ် တီႈ 8 ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 9 ၸမ်ၸမ်ၼႆႉ ၶႅမ်ႉလီၼႃႇၶႃႈ။ ၵွပ်ႈပိူဝ်ႈဝႃႈ လိူၼ် 4 ယဝ်ႉၼေႃႈ မိူဝ်ႈလဵဝ်ၼႆႉၶႃႈ လိူၼ် 3 ၵတ်းၸီႇၸီႇ လိူၼ် 4 ၵတ်းငႅၼ်းငႅၼ်း လိူၼ် 4 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်း တီႈ 13 လိူၼ် 4 မႂ်ႇၶိုၼ်ႈ 15 ၶမ်ႈ လိူၼ် 4 မူၼ်း ပီႈၼွင်ႉတႆးႁဝ်းၶႃႈ ပိူၼ်ႈတေဝႆႈၸေႇတီႇၵွင်းမူးၼႄႇ ပိူၼ်ႈတေတၢင်ႇထီးၵွင်းမူးၼႄႇ ဢလူဝ်းလူဝ်း လိူၼ် 4 လိူၼ် 5 ပီႈၼွင်ႉတႆးႁဝ်းၵေႃႈ လွင်ႈပွႆးသၢင်ႇလွင်း ၵိုၼ်းၼႃႇ ယဝ်ႉၵေႃႈ တေႁဵတ်းၵွင်လူဝ်ႇ ပီႈၼွင်ႉႁဝ်းၶႃႈ ပွႆးၵွင်လူဝ်ႇ ပိူၼ်ႈတေဢဝ်မႆႉ ဢဝ်မႃးႁဵတ်းပဵၼ်တုမ် ၸတ်းတိုတ်ႉၵၼ် ဝၢၼ်ႈတႂ်ႈဝၢၼ်ႈၼိူဝ်ၶႃႈ။ ဝၢၼ်ႈလႂ်ပေႉၵေႃႈ ဢဝ်မိူဝ်းၸုတ်ႇ တီႈၵျွင်းၽႂ်ၵျွင်းမၼ်း တီႈႁဝ်းပဵၼ်ၸဝ်ႈတၵႃး ဢၼ်ၼႆႉပိူၼ်ႈႁွင်ႉဝႃႈ ပွႆးၵွင်လူဝ်ႇ ပီႈၼွင်ႉႁဝ်းၶႃႈ။ ပွႆးၶိုၼ်ႈလွႆ ဝႆႈၸေႇတီႇၵွင်းမူး ၵူႈတီႈၵူႈတၢင်း ၵူၼ်းၼႂ်းဝၢၼ်ႈၼႂ်းၼႃး မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ် တေၶိုၼ်ႈၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢၼ်ႇမျၢတ်ႈ တီႈလႆႈႁဵတ်းဢၢင်ႈသၢင်ႈပွင်ဝႆႉ ၸွမ်းၼိူဝ်လွႆ ယဝ်ႉပၢႆပေႃးလိူၼ် 4 မူၼ်း ၶိူဝ်းတႆးႁဝ်းပိူၼ်ႈလႄႇၵၼ် တၢင်ႇထီးၵွင်းမူးၵၼ်ၶႃႈ။ ပၢႆပေႃး ပွႆးလိူၼ် 4 မိူင်းၵိုင် ဢလူဝ်းလူဝ်း ၵိုၼ်းၵူႈပီပီၼေႃႈ။ ပေႃးမီးၵူၼ်းယိပ်းလၢၵ်ႈၼၢၵ်ႈမႃးယၢဝ်းတဝ်ႈၵဝ်ႈၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ တေမီးတၢင်းၶျၢမ်းသႃႇၵၼ် လႆႈမူၼ်ႈလႆႈပျေႃႇၵၼ်ၶႃႈ။ ပၢႆပေႃးလိူၼ် 4 မူၼ်း ပိူၼ်ႈတေမီးပွႆးလွင်း ၶဝ်ႈသွမ်းသၢၼ်ၵၼ်ပႃး ၶိူဝ်းတႆးႁဝ်းၶႃႈၼေႃႈ။ လွင်ႈပွႆးသၢင်ႇလွင်း ဝၢႆးပွႆးၶူးဝႃးၸဝ်ႈႁဝ်းၶႃႈ တေမႃး ၽတ်းႁေႃးၼႄ ပျႃးၼႄပၼ်ၵၼ် ပီႈၼွင်ႉႁဝ်းၶႃႈ။ ၵွပ်ႈႁၢင်ႈၶိူဝ်းတႆး ထိုင်လႆႈမီးပွႆးသၢင်ႇလွင်း ၽွင်းယၢမ်းၶၢဝ်းႁႅင်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးဢဝ်ၸွမ်းပုတ်ႉထသႃႇသၼႃႇၼၼ်ႉၵေႃႈ မိူဝ်ႈလဵဝ်ၵေႃႈ တိုၵ်ႉယူႇၼႂ်းၶၢဝ်းၵတ်းယူႇၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ တေဢဝ်လိူၼ် 12 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 4 မူၼ်း ၼၼ်ႉပိူၼ်ႈႁွင်ႉဝႃႈပဵၼ်ၶၢဝ်းၵတ်း ၼႂ်းပုတ်ႉထသႃႇသၼႃႇ ပီႈၼွင်ႉႁဝ်းၶႃႈ။ ပေႃးတေဢဝ်လိူၼ် 4 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 8 မူၼ်း ၼၼ်ႉပိူၼ်ႈႁွင်ႉဝႃႈၶၢဝ်းႁႅင်ႈ ပီႈၼွင်ႉႁဝ်းၶႃႈ။ ပေႃးတေဢဝ်လိူၼ် 8 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်း ၼၼ်ႉပိူၼ်ႈႁွင်ႉဝႃႈၶၢဝ်းႁိုဝ်ႉ ၶၢဝ်းၽူၼ်။ ဢၼ်ၼႆႉၸွမ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တီႈပဵၼ်မႃး လၢႆၸူဝ်ႈၸၢတ်ႈၵၢပ်ႈပၢၼ် ၶွင်ၵမ်ႇၽႃႇ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 4 ပဵၼ်လိူၼ်ၵူပ်ႉ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈႁူပ်ႉထူပ်းၺႃး ၼႂ်းလုၵ်ႈဝၼ်းဢၢင်ႇၵႃႇ ၵူၺ်းၼႃႇ မိူဝ်ႈၼႆႉ တၼင်းၼူၺ်ႇ ဝၼ်းတိတ်ႉ တီႈ 2 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး ၸိူင်ႉၼင်ႇႁိုဝ်ၵေႃႈယဝ်ႉ တၢင်းတီႈဢမ်ႇလီမိူဝ်ႈၼႆႉ တူၵ်းယူႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပဵၼ်ပုၼ်ႈၽွၼ်းလီ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၼႃႈလိၼ် ဢမ်ႇလီတေၸႃႉဝဵၵ်ႈၸွၼ်ႉ ယႃႉထူမ်ၼႃႈလိၼ်။ မိူဝ်ႈၼႆႉ ပၢႆပေႃးပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဝူင်ႈဝၼ်း ၶိင်ႇၼႃႇလီႇၶွင်မွင်းယၢမ်းဢွၼ်တၢင်းသုတ်းယဝ်ႉ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ သိုဝ်ႉသတ်းလဵင်ႉ ငိူင်ႉဝႄႈ မူမဵဝ်းလဵဝ်ၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင် ၶီႈတူၵ်းသႂ်ႇၼင်ပၢတ်ႇႁႃႈ ၼင်ပၢတ်ႇသြႃႇ ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇၶွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ပၢတ်ႇ 26 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ဢႃႇၼႃႇၼမ်ႉတွၼ်းၽွၼ်းလီ တေလႆႈၼမ်မိူၼ်ၼင်ႇလႃႇၸႃႇ ဢႃႇၼႃႇၶွင်ရႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၵႂႃႇယူႇတီႈမႂ်ႇတႆး တဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ပေႃးၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထုၼ်ႇလိၼ်ၶိင်ဢႃႇလူး လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်ႇ ပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး လႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼႅပ်ႈတိၼ်ၼႅပ်ႈမိုဝ်းၵေႃႈလႆႈလီ။ မိူဝ်ႈၼႆႉ ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း မိူဝ်ႈၼႆႉ တေၸႃႉသိုဝ်ႉသႅင်သိုဝ်ႉၶမ်း လႆႈလီၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးတေဢဵၼ်းဢၢၼ်းတီႈတေဢဝ်ဢမျၢတ်ႈ လွင်ႈသိုဝ်ႉၶမ်း ႁႂ်ႈသိုဝ်ႉတီႈသႅင်ႇ တီႈပိူၼ်ႈၶၢႆၶွင်တႄႉတႄႉ တီႈပိူၼ်ႈဢွၵ်ႇဝႂ်ဢႃႇမၶၢမ်ႇပၼ်ႁဝ်းဝႃႈ ႁဝ်းလႆႈသိုဝ်ႉတီႈသႅင်ႇပိူၼ်ႈ ၼမ်ႉၶမ်းမၼ်းၵႃႈႁိုဝ် ၼမ်ႉဢေႇမၼ်းၵႃႈႁိုဝ် ႁဝ်းတူၺ်းႁႂ်ႈလီလီၶႃႈ။ ပေႃးပဵၼ်ၶမ်းတႅင်ႈ မၼ်းတေဢမ်ႇလႅၵ်ႈလၢႆႈ ၵႃႈၶၼ်တၢၼ်ႇၽူဝ်းမၼ်းၼမ်။ ပေႃးပဵၼ်ၶမ်းတီႈပိူၼ်ႈဢဝ်မႃးၶႅၵ်ႇပဵၼ်ႁၢင်ႈၼၼ်ႉႁၢင်ႈၼႆႉ မိူၼ်ၼင်ႇသၢႆၶေႃးသွႆးၵျူဝ်းၸႃႉၸိူဝ်းၼႆႉယဝ်ႉ မိူဝ်းၼႃႈ ၵၢပ်ႈပၢၼ်လုၵ်ႈလၢင်းလုၵ်ႈလၢၼ်ၶဝ် ဢမ်ႇၸိူၵ်ႈ လၢႆးမၼ်း လွၵ်းလဵၼ်းမၼ်း တီႈယူႇၼႂ်းသၢႆၶေႃး ၶဝ်ၵေႃႈဢမ်ႇၶႂ်ႈလႆႈ။ ပေႃးၸိူင်ႉၼင်ႇၼၼ် ၶမ်းတႅင်ႈ တေလူလွမ်လုမ်းလႃး ငၢႆႈသေၶမ်းတီႈႁဝ်းၶႅၵ်ႇမႃး ပဵၼ်ႁၢင်ႈႁူဝ်ၸႂ်ၵေႃႈယဝ်ႉ ႁၢင်ႈသတ်းတိရိတ်ႉသၢၼ်ႇၵေႃႈယဝ်ႉ ႁၢင်ႈၽၢင်ၶွင်ၵေႃႉႁၵ်ႉၵေႃႉတမ်းၸႂ်ၵေႃႈယဝ်ႉ ႁၢင်ႈၽၢင်တၢင်းႁၢင်ႈလီပၢႆးမွၼ်းၵေႃႈယဝ်ႉ ၸႃႉၸိူဝ်းၼႆႉ ပၢၼ်ၼႆႉမၼ်းမီးၵူၼ်းၸိူၵ်ႈ ပၢၼ်တၢင်းၼႃႈ ၸွင်ႇတေမီးၵူၼ်းၸိူၵ်ႈၵူၼ်းၵႆလႆႈ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁွမ်သိမ်းၵၼ်ၵေႃႈ ၸူမ်းသိူဝ်းၸွမ်း ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး မိူၼ်ၼင်ႇဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈတေလႆႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တႃႇႁဝ်းၶႃႈတေလႆႈပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ ၵႂႃႇတီႈၵျွင်း ဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ ပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း ၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်း ဢၼ်ၼႆႉၶႃႈဢေႃႈ တၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵွႆႇ တီႈၼွင်ႉၼၢင်းလႅင် သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ၵေႃႈလႆႈတီႈၼၼ်ႈၶႃႈ။ ၸိူဝ်းၸႃႉၵိူတ်ႇ ပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ယွၼ်းၽိတ်ႈမၢၵ်ႇမွၵ်ႇလၢတ်ႈပၼ် ၸိူဝ်းၸႃႉတူဝ်ႁဝ်းၼႄႇ ၽူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေႇလီႁဝ်းၼႄႇ ပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ လွင်ႈသီလူတ်ႉလႃးၵႃးၶီႇ ႁဝ်းတေသူႉၸူၵ်ႈသိုဝ်ႉလၢပ်ႈလႆႈဝၼ်းၼႆႉ ႁၢင်ႈလီၼေႃႈ။ ပေႃးပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ လွင်ႈသီႁိူၼ်းသီယေး သီလူတ်ႉလႃးၵႃးၶီႇ သီထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶိူဝ်းတႆးႁဝ်းၶႃႈ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်သုင်သွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉ သီလႅင် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ထွင်ႈ တီႈႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်သွင်ၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် သီလႅင်ၼုမ်ႇ သီလႅင်ထဝ်ႈ ၶႅမ်ႉလီၼႃႇၶႃႈ။ ပေႃးႁႂ်ႈမီးမဵတ်ႉတႃႇတြႃးယူႇလူၺ်ႈၵၼ်ၼေႃႈ လႄႇၵၼ်သုင်သွင်ၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈ သီၶဵဝ် ယဝ်ႉၵေႃႈ သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈ သီၶမ်း ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈဝဵင်းၶုၼ်ယူမ်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၸမ်တေသဵင်ႈယဝ်ႉၶႃႈ။ တီႈႁဝ်းၶႃႈ ၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်း ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် မႄႈထဝ်ႈယူင်ႇလႄႈ ႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ်ၵေႃႈ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်တႄႉ ဢမ်ႇတၼ်းၶိုတ်းယဝ်ႉ ပုၵ်ႉၸေႃႇလႆႈတီႈၼၼ်ႈ တွင်ႈထၢမ်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးပဵၼ်ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ဢမ်ႇပဵၼ်မင်ႇၵလႃႇလီ ဢမ်ႇပဵၼ်ၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ၽူႈပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇဝၼ်းတိတ်ႉ ၶိူဝ်းတႆးႁဝ်း ပိူၼ်ႈလႄႉၵၼ် ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႉၸေႃႇၵူဝ်းၵႆႇ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၶိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် သႅင်ႇပိူၼ်ႈယူႇၸမ်ၵၼ် တၢင်းသၢၼ်ၸဝ်ႈပေႃႈမႄႈမႃးလႆး တီႈၸဝ်ႈမိူင်းမႄႈမႃးလႆး ၸိုဝ်ႈဝႃႈသႅင်ႇထွပ်ႉပႃႇပိူဝ်ႇၶႃႈၼေႃႈ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၵႂႃႇပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ သႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈ တီႈမိူင်းငၢႆး ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႉၸေႃႇၵူဝ်းၵႆႇ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶွင်တႄႉတႄႉလႆႈ ၵႂႃႇတီႈဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ပီႈၼွင်ႉလွႆလၢင်ႉ လွႆဢၢင်ႇၶၢင် ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပေႃးယူႇတၢင်းၼွၵ်ႈဝဵင်းၼႆၵေႃႈ ပီႈၼွင်ႉႁဝ်းၶႃႈ မႃးတီႈဢၼ်ၼႆႉၼေႃႈ တီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းၵွၼ်ႇၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇ မိူဝ်ႈလဵဝ် သႅင်ႇၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင် ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ ပၢႆဢမ်ႇပေႃး ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸႃႉယူႇတၢင်းမိူင်းပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈၼၼ်ႈ။ ၼႂ်းဝဵင်းဝဵင်းႁႅင်း ပုၵ်ႉၸေႃႇၵူဝ်းၵႆႇလႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸႃႉ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ပဵၼ်ၵူၼ်းဝၼ်းဢီႈသင်ၵေႃႈယဝ်ႉ ပေႃးႁဝ်းၶႃႈတေဢွၵ်ႇႁိူၼ်းၵႂႃႇ ၺႃးဝၼ်းတၼင်းလႃႇ ဝၼ်းၸၼ် တေၵႂႃႇဢွၵ်ႇႁိူၼ်းၵႂႃႇႁဵတ်းၵၢၼ်ႁဵတ်းငၢၼ်းၵေႃႈယဝ်ႉ ၵပ်းသိုပ်ႇလွင်ႈတၢင်းမၢၵ်ႈမီး ၸီးပႂႃး ယေးၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းတၼင်းလႃႇ ဝၼ်းၸၼ်ၼၼ်ႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီလႅင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉဢီႈၼၼ်ႉ တီႈတေဢွၵ်ႇႁိူၼ်းၵႂႃႇ ၵႂႃႇႁဵတ်းၵၢၼ်ႁႃၵၢၼ် ၵႂႃႇဢုပ်ႇတိူင်ႇပၢင်ႇ ပေႃႈလဵင်ႉမႄႈလဵင်ႉ မီးလွင်ႈပၢင်ၵုမ်ၼႆၸႃႉ ၸိူဝ်းၼႆႉ ၵူၼ်းတၼင်းလႃႇ ၸဝ်ႈလႂ်ပႃးလႂ်ၵေႃႈယဝ်ႉ ဢွၵ်ႇႁိူၼ်းၵႂႃႇ ၺႃးဝၼ်းတၼင်းလႃႇ ဝၼ်းၸၼ်ယဝ်ႉၼႆၸိုင် ၸိူင်ႉၼင်ႇမိူဝ်ႈၽုၵ်ႈ တၼင်းလႃႇ ဝၼ်းၸၼ် ပိူၼ်ႈလႄႉၼုင်ႈၶူဝ်းလဵင်းသီလႅင်ၶႃႈ လႄႉၵၼ်ၼုင်ႈၶူဝ်းလဵင်းသီၶၢဝ် သီၶွင်ႇ သီၶဵဝ် သီလိူင် ၸႃႉၸိူဝ်းၼႆႉ ႁဵတ်းဢၢင်ႈႁဵတ်းၽၢင် ယဝ်ႉယႃႇၶႄႇၶျႃႇ သဵၼ်ႈတၢင်းပႆၵေႃႈ ၸႃႉတေၵႂၢင်ႈၵႂႃႇ ၸေႇတၼႃႇပိူၼ်ႈပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႆႇ လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင် မိူဝ်းပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၵမ်းတေမႃး မဵတ်ႉတႃႇမင်ႇၵလႃႇ ႁေႃးပၼ် ၼႃႇမၸိုဝ်ႈသဵင် ၵူႈၸဝ်ႈၵူႈပႃး ၵဵဝ်ႇၸႃးထွမ်ႇယိၼ်း ၸၢတ်ႈသႅင်တႆး ၸွမ်းၵၼ်ထႅင်ႈပုၵ်ႉၼိုင်ႈသေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ဢွင်ႇယႃႇဢွင်ႇၵျွင်း ၵတ်းမွင်ပုင်ႇၵွင်တႆး ယူႇယႃႇသႃႇတိ ၸိူဝ်းၵၼ်ၶိုၼ်ႈၼွႆႉသၢႆၶႆႈ တႆးၼႆႉ ၽႂ်ယႃႇသွင်မတ်ႉမၼ်ႈမဝ်ႇ သွင်မတ်ႉမၼ်ႈမဝ်ႇၼႃႇၼေႃႈ။ တႆးၸႃႇတိ ၵိူတ်ႇၽၢၵ်ႇၸိုၵ်း လုၵ်ႈၼၢင်းမေႃလွႆ ပႃးၸၢၼ်းသဝ်း တိုၵ်ႉလုၵ်ႈၼၢင်းမေႃသဝ်းမၼ်း ပုင်ႇတွင်ႇၵွင်ႁႆႈ ပေႃးတႅၵ်ႇၼၼ်ႉ ထွင်ႇမႄႈမွင် ဢိုတ်းပဵၼ်သိူင်ႇ။ ယိူင်ႈၵႃႈယၢင်ႈဢတွင်းၼႆႉ ဢွင်ႇယႃႇသုတ်းတီႈ 12 သုတ်းတီႈ 12 ၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ မႂ်ႇသုင်ၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇလမ်းပုၼ်းၶႃႈ ၼွင်လႅင်ၶျႆးသထၢၼ်ၶႃႈ။ မိူင်းၼွၵ်ႈ ယူႇသႅၼ်ဝီႁွင်ႇၶႃႈ။ ပဵၼ်ၼင်ႇႁိုဝ်ၽွင်ႈလႃႇလုၵ်ႈ။ ယူႇသႅၼ်ဝီႁွင်ႇ။ ဢေႃႈၶႃႈ ယူႇသႅၼ်ဝီႁွင်ႇ တေပၢတ်ႇပူၼ်ႉၼႆႉ ထူဝ်းထၢမ်ပေႃႈႁဝ်းဝႃႈ တေၵႂႃႇပူႇၸႃးတဵၼ်း ပူႇၸႃး ဝတ်ႉၽြႃးသိင် ၸိူဝ်းဢမ်ႇလႆႈပႆၼႆ ၸိူဝ်းဝႃႈပႆတီႈဝတ်ႉ ဢီႈသင်ၵေႃႈ တၢင်း ဝဵင်းၵုမ်ၵၢမ် တၢင်းႁၢင်လူင်ၼႆၶႃႈ။ ဢေႃႈ ဝဵင်းၵုမ်ၵၢမ် ၵႂႃႇပူႇၸႃးမႃးသွင်ၶျုတ်ႉ မႃးတႆႈ မိူဝ်ႈဝၼ်းလိူၼ်လပ်း တႆႈပႅတ်ႈၶႃႈၼေႃႈပေႃႈၼေႃႈ။ ဢေႃႈ တႆႈပႅတ်ႈ မိူဝ်ႈဝၼ်းသုၵ်း ဝၼ်းထီႉ 28 မိူဝ်ႈဝႃးၼႆႉၶႃႈ ၶိုၼ်းပႆဢဝ် မိူဝ်ႈၼႆႉထုၵ်ႇႁူၺ်ၶႃႈဝႃႈပေႃႈဢိူၺ်း။ လႆႈၵႃႈႁိုဝ်လႃႇလုၵ်ႈ။ လႆႈ 17,500 ၶႃႈဝႃႈပေႃႈ။ ၶႃႈ ယိၼ်းလီယိၼ်းၸူမ်းလၢႆပီၶႃႈ ၶႃႈဢမ်ႇထုၵ်ႇႁူၺ်။ ၼႃႇ ၶႃႈဢမ်ႇလႆႈထုၵ်ႇႁူၺ် ၵႂႃႇပူႇၸႃးတဵၼ်းမႃး ပေႃႈၸဝ်ႈႁိူၼ်းႁဝ်းဝႃႈ ဢူဝ်း ၵႂႃႇပူႇၸႃးတဵၼ်းႁႄ မႃးတႆႈႁႄ ၵေႃႈထုၵ်ႇလႆႈၵမ်းလဵဝ်ၼေႃႈ ၼႆႉ တေတႆႈဢဝ်မိူဝ်ႈဝႃးၵူၺ်းၶႃႈ။ လီ လႆႈ လီ မိူဝ်ႈၼႆႉၵမ်းလဵဝ်ၶႃႈပေႃႈဢိူၺ်း။ လီ လီ ၸူမ်းသိူဝ်းၸွမ်း မေႃၶိုင်ပွင် မေႃထတ်းသၢင်ၼႃႇ လုၵ်ႈၼႃႇ မေႃႁွမ်သိမ်း။ ယိၼ်းၸူမ်းၶႃႈ လႆႈထမ်းမုၼ်းၵႂႃႇတၢင်းဝတ်ႉႁႄၵေႃႈ 60 ဝၢတ်ႇ ထႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ယင်းပႆႇလႆႈထမ်းၶႃႈယူႇၼၼ်ႉၵေႃႈ မိူဝ်ႈလႂ်ၶႃႈၼၼ်ႉ တေၵႂႃႇထမ်းမုၼ်းၼၼ်ႉ။ တေမိူဝ်ႈႁိုဝ်းဢေႃႈ ဝၼ်းထီႉ 3 ၼေႃႈ။ ဢေႃႈ တေမိူဝ်ႈႁိုဝ်း ဢေႃႈ ပေႃးမိူဝ်ႈၽုၵ်ႈၼႆႉ ၶိုၼ်းၵႂႃႇလူႇထႅင်ႈလႆႈယူႇၶႃႈႁႃႉ။ လႆႈဢေႃႈ လႆႈဢေႃႈ ဢဝ်ၸေႇတၼႃႇပဵၼ်လႆႈၼႃႇလုၵ်ႈ။ ဢေႃႈ ဢေႃႈ ပေႃးၼၼ် မိူဝ်ႈၽုၵ်ႈမႃး ၸင်ႇၶိုၼ်းၶဵၼ်ၸိုဝ်ႈၶဵၼ်သဵင်ႁႄ ၶိုၼ်းၵႂႃႇလူႇထႅင်ႈၵမ်းၶႃႈၼေႃႈပေႃႈၼေႃႈ။ ဢေႃႈၶႃႈ ဢေႃႈၶႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီယိၼ်းၸူမ်းမိူၼ်ၵၼ် ၶႃႈ ၶႃႈ ယိၼ်းလီၸူမ်းၸွမ်းၼႃႇလုၵ်ႈ။ မႂ်ႇသုင် မႂ်ႇသုင်ၶႃႈ ဢေႃႈၶႃႈ ၸူမ်းၶႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၸူမ်းၸွမ်းပီႈၼွင်ႉႁဝ်းၶႃႈၼေႃႈ။ ဝႃႇသၼႃႇပိူၼ်ႈထိုၵ်ႈ ၵုသူဝ်ႇပိူၼ်ႈထိုင်ၶႃႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ။ ပိူၼ်ႈၵေႃႈၶတ်းၸႂ်ၵျိူဝ်းၸႃး ၽူဝ်လႄႈမေး မေးလႄႈၽူဝ်ၶႃႈ။ ဢဝ်တင်းသတ်ႉထႃႇ ပိင်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်းတၢင်း လူင်းဢလၢင်းလႆႈ ပုၵ်ႈၸေႃႇၵူဝ်းၵႂၢႆႇဝိၼ်ဝၢႆႇ ႁဵတ်းႁၢင်ႈသၢင်ႈပွင်ပၼ်ပဵၼ်ၵူၼ်း ၵေႃႈဝႃႇသၼႃႇၵေႃႈလႆႈထိုၵ်ႈၶႃႈ။ မၢင်ၵေႃႉၵေႃႈလႆႈငိုၼ်းသွင် မၢင်ၵေႃႉၵေႃႈလႆႈငိုၼ်းသႅၼ် မၢင်ၵေႃႉပႅၼ်ၵႂႃႇပႅၼ်မႃးၵေႃႈလႆႈငိုၼ်းလၢၼ်ႉ ၵေႃႈမေႃၶိုင်ပွင်ၶႃႈ။ ၽေးပဵၼ်သၢမ်ပုၼ်ႈ ၼင်ႇတီႈလၢတ်ႈပၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼၼ်ႉ ပီႈၼွင်ႉတၢင်းမႄႈသၢႆတႃၶီႈလဵၵ်းၶႃႈ ၼႃႇမၸိုဝ်ႈသဵင် တေၽတ်းႁေႃးပၼ် ဝၢႆးပွႆး ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းမိူင်းၽၢင် ၸႃႉၸိူဝ်းၼႆႉၼေႃႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ လႆႈပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈႁွမ်းပွင်ဝႆႉ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ ပူႇၸေႃႇၵူဝ်းၵွႆႇလႆႈ ၶွင်တႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆ တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇပူႇၸေႃႇၵူဝ်းၵွႆႇ ၶွင်တႄႉတႄႉလႆႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ၶႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၶႃႈ ပေႃးဝၼ်းတၼင်းလႃႇ ဝၼ်းၸၼ်ၼေႃႈ ႁဝ်းတေဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ်ႁႃငၢၼ်း ၵႂႃႇႁူပ်ႉထူပ်းၽူႈယႂ်ႇၵူၼ်းလူင် ၵႂႃႇၵႃႉၵႂႃႇၶၢႆ ၵႂႃႇႁဵတ်းၵၢၼ်ႁဵတ်းငၢၼ်း ၸႃႉၸိူဝ်းၼႆႉ ၺႃးဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈသီလႅင် ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းသီလိူင်ဝႃႈ သီၶဵဝ်ဝႃႈ ပိူၵ်ႇမၢၵ်ႇၸွၵ်း လိူင်ထဝ်ႈလိူင်ၼုမ်ႇဝႃႈ သီသွမ်ႇထဝ်ႈသွမ်ႇၼုမ်ႇဝႃႈ သီၶွင်ႇသီၶမ်း ၸႃႉၸိူဝ်းၼႆႉ ၶႅမ်ႉလီၼႃႇ။ ပိူၼ်ႈႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶႄႇၶျႃႇ ၽွမ်ႉၽဵင်ႇၸေႈၸုင်ႇယဝ်ႉၼႄႇ ႁဵတ်းၵႅင်ႈၼွၼ်းလူင်းၼႂ်းတီႈၼွၼ်း ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ၺႃးဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႉၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ တေလႆႈပူႇၸေႃႇၵူဝ်းၵွႆႇ ၶွင်တႄႉတႄႉလႆႈ မႃးၼႂ်းမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်းပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇထီးၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင် ဝတ်ႉထုငိုၼ်းၵၼ်ၶဝ်ႈမႃး ၼႂ်းပၢင်ပွႆးပိၼ်ႇလၢႆး သၢင်ႈၵၢၼ်းၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈၼေႃႈ။ ပၢင်ပွႆးၵိၼ်ယႂ်ႇတၢၼ်းလူင် ပီၼႆႉၵေႃႈ တေတဵမ်မိူဝ်ႈဝႃးမႃးယဝ်ႉ ဝၼ်းတီႈ 1 ၼေႃႈ။ ပၢင်ပွႆးတေၵိုၼ်းတီႈသုတ်းၵေႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ႁဝ်းတေလႆႈပဵၼ်ၸဝ်ႈတႃႇၼၸွမ်းၵၼ်ၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းၵေႃ ၸၢႆးၸိင်ႇၼႃႉ ယဝ်ႉၵေႃႈ ၼၢင်းၸွႆႉ ပႃႈၶိူင်ႈ ယဝ်ႉၵေႃႈ ၸၢႆးလူႇၶိူဝ်း ယဝ်ႉၵေႃႈ ၸၢႆးၸွမ်ပွၼ်း ၸၢႆးလၢဝ်ၶမ်း ပီႈၼွင်ႉတၢင်းဢၼ်ၼႆႉၶႃႈၼေႃႈ။ ယူႇတၢင်း ပီႈၼွင်ႉဝဵင်းပႃႇပဝ်ႈၶႃႈလူးၼႆႉ ပီႈၼွင်ႉတၢင်းၸႃႇတိတၢင်းမိူင်းၼွၵ်ႈ ယူႇတၢင်းၵုၼ်ပၢၼ်ႇ ပီႈၼွင်ႉႁဝ်းၶႃႈၼေႃႈ။ လူႇပၼ်ပေႃႈလုင်းသႅင် မႄႈပႃႈသူၺ်ႇ ပေႃႈလုင်းၼေႇ ဝတ်ႉထုငိုၼ်း ႁူမ်ႈႁွမ်းပွင်ၵၼ် ၼႂ်းထူင်ၼႂ်းထွင် ပွင်လေႃးၵၼ်ယူႇ 300 300 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ မိူဝ်ႈၽုၵ်ႈၼႆႉ ယႃႇပေလိုမ်းၶႃႈ ၸိူဝ်းၸႃႉလႆႈပဵၼ်ၸဝ်ႈတႃႇၼၸွမ်းၵၼ် ႁဝ်းၵိၼ်ၶဝ်ႈၶမ်ႈဝႆႈၽြႃးယဝ်ႉၼႄႇ ယဝ်ႉၵေႃႈ ဢဝ်တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ၽႆးၸပ်းတဵၼ်းတႂ်ႈ မႃးပၵ်းလူင်းၵၢင်ပၢင်ႇဝႅင်းႁိူၼ်း ႁိူၼ်းႁဝ်းၶၢတ်ႇယူႇ ႁိူၼ်းႁဝ်းတႄႉတႄႉၵေႃႈယဝ်ႉ ႁဝ်းၵေႃႈယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ တဵမ်ၸဝ်ႈၸဵမ်သင်ႇၶႃႇ ၸဵမ်သြႃႇတပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႈ လႆႈဝူၺ်ႇမႅတ်ႉတႃႇမင်ႇၵလႃႇပၼ် ၸဵမ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း လႆႈဢၼုမေႃးတၼႃႇ သႃႇထုၸွမ်း တႃႇၼတၢင်းလီ ၵွင်းမူးၵုသူဝ်ႇ ပၢၼ်ပဵၼ်ၵူၼ်း လႆႈသၢင်ႈတႃႇၼပႃႇရမီႇၸွမ်းၵၼ်ဝႆႉ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇ ၵူႈၸၢတ်ႈၵူႈပၢၼ် တင်းလုၵ်ႈတင်းလၢၼ် ႁႂ်ႈလႆႈပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်းလႄႈ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ႁႂ်ႈႁဝ်းၶႃႈလႆႈၸႂ်ႉၸၢမ်ႁပ်ႉၶၢမ်ႇ လိူဝ်ၵိၼ် လိူဝ်ၸႂ်ႉ လိူဝ်ၸၢႆႇ လိူဝ်ၵဵပ်း လႆႈၵိၼ်လဵင်ႉလူလဵင်ႉၼုင်ႈလဵင်ႉၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ မိူဝ်ႈၽုၵ်ႈၼႆႉၼေႃႈ ယႃႇပေလိုမ်းၶႃႈ ယၢတ်ႇၼမ်ႉလူင်းၼႃႈလိၼ်မိူင်း ထႅင်ႈပၢတ်ႈၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးပီႈဢူး ပီႈၼၢင်းသႃႇ လုင်းပၼ်ႇၶႃႈ ယဝ်ႉၵေႃႈ ၼၢင်းယုင်ႇ ၼၢင်းပွႆး ပီႈၼွင်ႉႁဝ်းၶႃႈ ယူႇႁူဝ်ၽၢႆ ႁူဝ်ၽၢႆဝဵင်းပႃႇပဝ်ႈ ဝဵင်းၵႃးလူင် တၢင်းဝဵင်းပႃႇပဝ်ႈၼေႃႈ။ ဢၼ်ၼႆႉၵေႃႈ တႃႇဝုၼ်ႇပုၼ်ႈၽွၼ်း ထူင်ထွင်ၼႆႉ ပိူၼ်ႈလူႇၵမ်ႇဢၢပ်ႈ သၢင်ႈတႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 300 ဝၢတ်ႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ဢၼ်ၼႆႉ လူႇတၢၼ်းပၼ် မႄႈပႃႈသူၺ်ႇ ပေႃႈလုင်းသႅင် ယဝ်ႉၵေႃႈ မႄႈပႃႈၸၢၼ်း သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ မႄႈထဝ်ႈယၢႆးၵွင် ၸေးႁူင်ၶႃႈ ပီႈၼွင်ႉသၼ်သလီ ဝဵင်းပႃႇပဝ်ႈ ႁူမ်ႈလူၺ်ႈမွၵ်ႇယၢၵ်ႈ ၶဝ်ႈတႅၵ်ႇ ၽယွင်းတႅင်ႇ ႁူမ်ႈလူၺ်ႈၵိၼ် ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 109 ၶၼ် 109 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းၼု လုင်းၸၢႆး ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ 1001 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈဢေႃႈ။ တႃႇၼတၢင်းလီ ၶွင်ၼၢင်းၼု လုင်းၸၢႆး လုင်းၸၢႆးၼႆႉ ၶိူဝ်းႁိူၼ်းပိူၼ်ႈၶႃႈယဝ်ႉ ၵေႃႈဝႃႈပဵၼ်ၵေႃႉႁၵ်ႉၵၼ်ၼေႃႈ။ ၼၢင်းၼု လုင်းၸၢႆး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝတ်ႉထုငိုၼ်းထႅင်ႈထူင်ထွင်း ပွင်လွၵ်းၵၼ်မႃး ပဵၼ်ဝတ်ႉထုငိုၼ်းထႅင်ႈ ႁႃႈၶၼ် 50 ဝၢတ်ႇ လူႇၵၢပ်ႈဢၢပ်ႈပၼ် ပေႃႈၵိူတ်ႇမႄႈၵိူတ်ႇလႄႈ ၽူႈႁဵတ်းဝူၼ်ႉႁဵတ်းၵၢမ်ႇ ၵေႃႉႁဵတ်းဝူၼ်ႉႁဵတ်းၵၢမ်ႇ ပဵၼ်ဝတ်ႉထုငိုၼ်းထႅင်ႈ ႁႃႈၶၼ် 50 ဝၢတ်ႇ သႃႇထု ဢၼုမေႃးတၼႃႇၼေႃႈ။ ၸိူဝ်ႉၸႃႉၼႃႇမ ၸိုဝ်ႈသဵင် ဢမ်ႇပႆႇလႆႈယိၼ်း ဢမ်ႇပႆႇလႆႈၽတ်းႁေႃး ဢမ်ႇပႆႇလႆႈမဵတ်ႉတႃႇမင်ႇၵလႃႇႁေႃးပၼ် ယႃႇပေၸႂ်လဵၵ်ႉၶေႃးၶူမ်ၶႃႈ။ ဝၢႆးပွႆးၶႃႈႁဝ်းၵေႃႈ တေမႃးမဵတ်ႉတႃႇမင်ႇၵလႃႇႁေႃးပၼ်ထႅင်ႈ ၵူႈၼႃႇမၸိုဝ်ႈသဵင် ၵူၺ်းၼႃႇဝႃႈ ဝတ်ႉထုငိုၼ်းတႄႉ ၶႃႈႁဝ်းတေလူႇၵၢပ်ႈဢၢပ်ႈ ၼႂ်းဝၼ်းမိူဝ်ႈၽုၵ်ႈၼႆႉယဝ်ႉ တင်းမူတ်းတင်းသဵင်ႈ။ ႁဝ်းၶႃႈ ၶႄႇၶၢင်ယၢင်းတႆး ပလွင်ပဢူဝ်း ပီႈၼွင်ႉၵူၼ်းထႆး ၵူၼ်းယူၼ်း ၵူၼ်းမိူင်း ႁဝ်းႁူမ်ႈႁွမ်းပွင်ၵၼ်ယဝ်ႉ လႆႈၵႃႈႁိုဝ်ၵေႃႈ တေမႃးသပ်းလႅင်းၼႄပၼ် ၼႂ်းဝၼ်းတၢင်းၼႃႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းဝႆႉ ၸွမ်းၵၼ်ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် ၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢွၵ်ႇ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵူၺ်းၼႃႇ ဝတ်ႉထုငိုၼ်းတႄႉ ဢမ်ႇလီႁူမ်ႈႁွမ်းပွင်ယဝ်ႉ ပိၵ်ႉယဝ်ႉ ဢိုတ်းယဝ်ႉ ၼႂ်းၽွင်းယၢမ်းပီၼႆႉၶႃႈ။ ပၢင်ပွႆးတေလူႇၵၢပ်ႈဢၢပ်ႈ ၼႂ်းဝၼ်းမိူဝ်ႈၽုၵ်ႈ တင်းမူတ်းတင်းသဵင်ႈယဝ်ႉ။ ပီႈၼွင်ႉတၢင်းမႄႈလိမ်းမႄႈတႅင် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၶိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် သႅင်ႇပိူၼ်ႈယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 3 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ် 4 မႂ်ႇၶိုၼ်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပပ်ႉပျႃးၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၵ်ႉၵိဝ်ႇၶႂၵ်ႉတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၽီၵိၼ်မႃ ဢမ်ႇလီတေၸႃႉ သိုဝ်ႉမႃမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉ လီငိူင်ႉဝႄႈ။ တေယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် ၽူႈၵႄႇၽူႈၵၢင်ႉ ဢုၵ်ႉၵထ ပေႃႈလဵင်ႉ သြႃႇသမႃး ဢမ်ႇပႆႇပဵၼ်ပုၼ်ႈၽွၼ်းလီ မိူဝ်ႈၽုၵ်ႈၼႆႉၼေႃႈ။ ၵမ်ႈပိူၼ်ႈတေႁိုတ်ႉသႂ်ႇႁဝ်း ဢဵၵ်ႇသႂ်ႇႁဝ်း ဢမ်ႇမဵတ်ႉတႃႇၸွႆႈထႅမ်တေႃႇႁဝ်း ဢမ်ႇပႆႇလီယွၼ်းတၢင်းၸွႆႈထႅမ် မိူဝ်ႈၽုၵ်ႈၼႆႉၶႃႈ။ ပီႈၼွင်ႉမိူင်းတႆးၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇ ၵူဝ်းၵၢႆႇ တီႈလၢင်းၶိူဝ်းၶႃႈ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ မိူဝ်းထိုင်ယဝ်ႉၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈယိမ်ၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇ ၵူဝ်းၵၢႆႇ တႄႉတႄႉလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈႁွင်ႉၶႂၼ် ၶႂၼ်မႃးယူႇၶႃႈ လွင်ႈၽုၵ်ႈသွမ်ႈ ဢဝ်လမ်းဢဝ်တူၼ်ႈလႆႈယူႇဢေႃႈ။ ယဝ်ႉၵေႃႈ ပဵၼ်ဝၼ်းမႁႃႇသလေႃးၵ ပႃၶဝ်ႈသႆး ၶဝ်ႈငၢႆႈဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇ ပဵၼ်ဝၼ်းႁူဝ်ၶဝ်ႈ တေၸႃႉငိုၼ်းၽၵ်းဝႆႉၼႂ်းပၢၼ်ငိုၼ်းလႆႈလီၶႃႈ။ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ်လႆႈလီ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီ တႃႇဝုၼ်ႇပုၼ်ႈၽွၼ်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 3 လိူၼ် 4 မႂ်ႇ ၶိုၼ်ႈ 5 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း တႄႇဢဝ်ၼႆႉၵႂႃႇၵေႃႈ တေမီးပွၵ်ႈတႃႇႁူး ဝၼ်းပုတ်ႉတီႈ 5 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 ယဝ်ႉၵေႃႈ တၼင်းၼူၺ်ႇ ဝၼ်းတိတ်ႉတီႈ 9 ၵွပ်ႈပိူဝ်ႈဝႃႈ လိူၼ် 4 တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်းတီႈ 13 လိူၼ် 4 မႂ်ႇ ၶိုၼ်ႈ 15 ၶမ်ႈ လိူၼ် 4 မူၼ်း တဵမ်ႁူၺ်ႇ ၶွင်ပီႈၼွင်ႉတႆးႁဝ်း ၼႂ်းပီသႃႇသၼႃႇ 2568 ဝႃႇ ၸိူဝ်းၸႃႉဢဵတ်းဢၢၼ်း တီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 4 မူၼ်း ဢမ်ႇပႆႇမီးၵေႃႈ ၼႅတ်ႈႁၢင်ႈႁႅၼ်းဝႆႉဢွၼ်တၢင်း ၵူဝ်ဢမ်ႇတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇဢဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၶေႃယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းထိုင် တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႂ်ၽိတ်းပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ၵူမ်ႈၵွမ်းၼွမ်းဝႆႈ လႆႈၽႆးၸပ်းတဵၼ်းတႆႈ ႁႂ်ႈလႆႈၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းၵျူဝ်းၸႃးပၵ်းပိူင်ယိူင်းမၢႆ ယူႇၸမ်ၵႆတၢၼ်ႇလႂ်ၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ် ၶိင်းသထေး ၼၢႆးသထေး ၽူဝ်မေး ႁႂ်ႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ဢၢင်ႈဢၢၼ်းယိူင်းမၢႆ ႁႂ်ႈပီႈၼွင်ႉတႆး လႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈၸၢင်းမႄႈၸၢင်း လူင်းဢလၢင်းလင်လႂ်ၵေႃႈ ႁႂ်ႈမိတ်ႈဢမျၢတ်ႈၼမ်တွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈတူၵ်းယၢပ်ႇတူၵ်းၵိၼ်း ယိင်းလႄႈၸၢႆး ၸၢႆးလႄႈယိင်း မီးတၢင်းႁတ်းႁၢၼ် ပွင်ၵၢၼ်ၼႃႈတီႈၽႂ်မၼ်း ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။